မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 30 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 34 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ၶရိတ်ႉသတႄႇပႄးလဵတ်ႉၵေႃႈ ဢဝ်ပေႉ ဝႅတ်ႉႁႅမ်း ယူႇၼၢႆႉတႅတ်ႉ ၵႂႃႇ 4-3၊ ပရႅၼ်ႉၾွတ်ႉၼၼ်ႉၵေႃႈ ဢဝ်ပေႉ ၼွတ်ႉတိင်ႇႁႅမ်ႇ ၵႂႃႇ 2-1။ လႄႈ ၵူႈၵမ်းလိုၼ်းသုတ်း မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ် ပရၢႆႉတၼ်ႇ ၼႆၶႃႈၼေႃႈ ၵေႃႈဢဝ်ပေႉ မိူၼ်ၸိူင်ႉၼင်ႇ ဝူဝ်ႇႁႅမ်ႇတၼ်ႇ ၵူဝ်းၶၢတ်ႇ ၵႂႃႇ 6-0 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ မိူဝ်ႈၶမ်ႈဝႃး ပရၢႆႉတၼ်ႇ ပေႉမႃးၵေႃႈ ၶိုၼ်ႈမႃးယူႇထီႉ 8 မီးယူႇ 52 မၢႆ၊ ပရႅၼ်ႉၾွတ်ႉၼၼ်ႉၵေႃႈ ၶိုၼ်ႈမႃးယူႇထီႉ 9 မီးယူႇ 50 မၢႆ၊ လႄႈ ၶရိတ်ႉသတႄႇပႄးလဵတ်ႉၼၼ်ႉၵေႃႈ ၶိုၼ်ႈမႃးယူႇထီႉ 11 ၼႆၶႃႈၼေႃႈ မီးယူႇ 40 မၢႆ။ ၽူႈဢၼ်သုမ်း မိူၼ်ၸိူင်ႉၼင်ႇ ဝူဝ်ႇႁႅမ်ႇတၼ်ႇ မိူဝ်ႈၶမ်ႈဝႃးၼႆႉၵေႃႈ မီးယူႇထီႉ 13 ၼႆၶႃႈၼေႃႈ မီးယူႇ 37 မၢႆ၊ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉၵေႃႈ မီးယူႇထီႉ 15 မီးယူႇ 34 မၢႆ၊ လႄႈ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၼၼ်ႉၵေႃႈ ယူႇထီႉ 17 မီးယူႇ 30 မၢႆ ၼႆၶႃႈၼေႃႈ။ ၵေႃႈႁၢင်ႇသူၼ်းတူၵ်းၸၼ်ႉယူႇ 1 မၢႆၵေႃႈယဝ်ႉ ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလႅၼ်ႇ ၶွင် မႅၼ်းသီးတီး ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 33 ၵူဝ်း။ ပွႆးၸႅၼ်ႇထီႉ 34 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီး ၾူးႁႅမ်ႇ ၵေႃႈတေၺႃးၵၼ်တင်း မႅၼ်းၶျႅတ်ႉသတႃႇသီးတီး။ ပွႆးၼႆႉၵေႃႈ တေလႆႈဝႃႈ ဢယေးယႂ်ႇတႄႉတႄႉ ပုၼ်ႈတႃႇ မႅၼ်းသီးတီး ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸုမ်းၶဝ်ပေႉလႆႈပွႆးၼႆႉၵေႃႈ ၸုမ်းၶဝ်တေၶိုၼ်ႈယူႇပဵၼ်ထီႉၼိုင်ႈ ႁူဝ်ထႅဝ်ၵမ်းလဵဝ် ၼႆၶႃႈၼေႃႈ။ တေႃႇမႃးၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း သဝ်ႉႁႅမ်ႇတၼ်ႇ၊ ပွၼ်းမွတ်ႉၵေႃႈ တေၺႃးၵၼ်တင်း လိတ်ႉ ယူႇၼၢႆႉတႅတ်ႉ၊ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ဢႅတ်ႉသတၼ်ႇ ဝီးလႃး။ လႄႈ ၵူႈပိၵ်ႉမႅတ်ႉ ၶိုၵ်ႉၶႅမ်ႉလီတူၺ်း ပုၼ်ႈတႃႇၼႂ်းပၢတ်ႈၼႆႉၵေႃႈ ပဵၼ် လီႇဝႃႇပူး ၼႆၶႃႈၼေႃႈ ၵေႃႈတေၺႃးၵၼ်တင်း တွတ်ႉတဵၼ်ႇႁႅမ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႅင်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ် တီႈပဵၼ်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းမႃး ၼႂ်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။